ၼၢင်းယေႈသႅင်ၵွၵ်ႇ မၢႆ 7။ ၼႂ်းၼမ်ႉၼွင်ၼၼ်ႉၼင်ႇၵဝ်ႇ တီႈႁိမ်းၽင်ႇၼမ်ႉတီႈၼိုင်ႈၼၼ်ႉ လႆႈဢွၵ်ႇမွၵ်ႇမေႃဢၼ်ယႂ်ႇဢၼ်လဝ်း။ ပူႇထဝ်ႈၼၢႆးထဝ်ႈၶဝ်ၵေႃႈ လႆႈၵႂႃႇၵဵပ်းတီႈၼၼ်ႈယူႇၵူႈဝၼ်း။ ၽိူဝ်ႇႁၼ်မွၵ်ႇမေႃၼၼ်ႉၼႆ ၸင်ႇလႆႈဢဝ်မႃးဝႆႉတီႈႁိူၼ်းၼၼ်ႉယူႇယဝ်ႉ။ ႁိုင်ၵၢင်ၼႂ်မႃး ၽွင်းပူႇထဝ်ႈၼၢႆးထဝ်ႈၼၼ်ႉ ဢွၵ်ႇၵႂႃႇႁႃမွၵ်ႇမေႃယူႇ ၼၢင်းယေႈသႅင်ၵွၵ်ႇၵေႃႈ ၸင်ႇဢွၵ်ႇၼႂ်းမွၵ်ႇမေႃလူင်ၼၼ်ႉမႃးသေ မႃးမိုင်ႉၶဝ်ႈမိုင်ႉၽၵ်း ဢၼ်လီဢၼ်ဝၢၼ်ၼၼ်ႉ ဝႆႉပၼ်ပူႇထဝ်ႈၼၢႆးထဝ်ႈယူႇယဝ်ႉ။ ၽိူဝ်ႇပူႇထဝ်ႈၼၢႆးထဝ်ႈမႃးႁၼ်ၵေႃႈ ပဵၼ်ဢၼ်လၢၵ်ႇလၢၵ်ႇလၢႆးလၢႆးတႄႉတႄႉဝႃႈဝႃႈ။ ဢိၵ်ႇတင်းၶဝ်ႈၽၵ်းၼႆႉ မိူၼ်ၽၵ်းၼႂ်းႁၢင်ႈၼႂ်းႁေႃၼႆ ၶဝ်ၵေႃႈဝူၼ်ႉဝႃႈၼႆယူႇယဝ်ႉ။ ၼၢင်းယေႈသႅင်ၵွၵ်ႇတႄႉ လွမ်ယူႇဝႆႉၼႂ်းမွၵ်ႇမေႃယူႇယဝ်ႉ။ ထိုင်ထႅင်ႈဝၼ်းၼိုင်ႈမႃး ပူႇထဝ်ႈၼၢႆးထဝ်ႈ ႁဵတ်းၵႅင်ႈဢွၵ်ႇၵႂႃႇႁႃမွၵ်ႇမေႃထႅင်ႈသေ မိူဝ်ႈၽွင်းၼၼ်ႉၼင်ႇၵဝ်ႇ ၼၢင်းယေႈသႅင်ၵွၵ်ႇၵေႃႈ ၼႅတ်ႈဢွၵ်ႇမႃးႁဵတ်းၶဝ်ႈႁဵတ်းၽၵ်းပၼ်ပူႇထဝ်ႈၼၢႆးထဝ်ႈယူႇယဝ်ႉ။ ပူႇထဝ်ႈၼၢႆးထဝ်ႈတႄႉ လၵ်ႉလွမ်ငွႆးပႂ်ႉတူၺ်း ၼၢင်းယေႈသႅင်ၵွၵ်ႇယူႇ။ ပူႇထဝ်ႈၵေႃႈ ၼႅတ်ႈၵႂႃႇဢဝ်မွၵ်ႇမေႃၼႂ်းတုမ်ႇၼၼ်ႉၵွႆၵမ်းလဵဝ်။ ၽိူဝ်ႇၼၢင်းယေႈသႅင်ၵွၵ်ႇႁၼ်ၵေႃႈ ပဵၼ်ဢၼ်ၼႅင်ၸႂ်ၼႅင်ၶေႃးမၼ်းတႄႉတႄႉဝႃႈဝႃႈ။ ၼၢႆးထဝ်ႈၼၼ်ႉၵေႃႈ ၸင်ႇထၢမ်ဝႃႈ သူပဵၼ်လုၵ်ႈလၢၼ်ၽႂ်ၼႆယူႇ။ ၼၢင်းယေႈသႅင်ၵွၵ်ႇၵေႃႈ ၶႆႈလွင်ႈပိုၼ်းဝၼ်းလင်မၼ်းၼၢင်းသေ တင်းလၢတ်ႈတင်းႁႆႈယူႇယဝ်ႉ။ ၽိူဝ်ႇသွင်ထဝ်ႈလႆႈယိၼ်းမဵဝ်းၼၼ်ႉၼႆ ၸင်ႇလၢတ်ႈဝႃႈ လၢၼ်ဢိူၺ်း တေဢဝ်ၼႆႉၵႂႃႇၼႃႈ၊ မႃးယူႇၸွမ်းႁႃးသွင်ပူႇယႃႈလႃႈၼႃႈ၊ ယႃႇပေလႆႈႁိူဝ်းထႅင်ႈယဝ်ႉၼႆ ၸင်ႇယူႇၸွမ်းၵၼ်မႃးႁဵတ်းၼၼ်ယူႇယဝ်ႉ။ ၽိူဝ်ႇထိုင်ဝၼ်းတေလႆႈသၢင်းၶွၼ်ႇၼႆ ၶႃသွင်ၵေႃႉပူႇယႃႈၵေႃႈ လႆႈမႃးသၢင်းၶွၼ်ႇမိူၼ်ပိူၼ်ႈ။ ၵႃႈၸုမ်းဢမၢတ်ႈၶဝ်ဝႃႈ ၵူၼ်းထဝ်ႈဢမ်ႇလူဝ်ႇၸၢႆႇၶွၼ်ႇၼႆ ၶဝ်လၢတ်ႈဝႃႈ တီႈႁိူၼ်းႁဝ်းမီးၵူၼ်းၼုမ်ႇယူႇ လူဝ်ႇၸၢႆႇၶွၼ်ႇၼႆ ၶႃသွင်ၵေႃႉပူႇယႃႈၵေႃႈ လၢတ်ႈလွင်ႈတၢင်းမၼ်းမူတ်းမူတ်း။ ဢမၢတ်ႈၵေႃႈ ႁိပ်ႈမႃးတၢင်ႇလဝ်ႈ တီႈၶုၼ်ႁေႃၶမ်းယူႇယဝ်ႉ။ ၽိူဝ်ႇၶုၼ်ႁေႃၶမ်းႁူႉၵေႃႈ ၸႂ်ႉႁႂ်ႈဢမၢတ်ႈၽွင်းမိူင်းလူင် ၵႂႃႇပၢင်းဢဝ် ၼၢင်းယေႈသႅင်ၵွၵ်ႇမႃးၼႂ်းႁၢင်ႈၼႂ်းႁေႃယူႇ။ ၼၢင်းယေႈသႅင်ၵွၵ်ႇၵေႃႈ လႆႈၶဝ်ႈမႃးၶိုၼ်းၼႂ်းႁၢင်ႈၼႂ်းႁေႃသေ လုမ်းလႃးၸွႆႈထႅမ်ၵူၼ်းမိူင်း ၸွႆႈၶုၼ်ႁေႃၶမ်းယူႇယဝ်ႉ။ ၶဝ်သွင်ၸဝ်ႈၵေႃႈ လႆႈယူႇႁူမ်ႈၵၼ်တေႃႇၸူဝ်ႈသုတ်းပၢၼ်ယဝ်ႉ။ တူၼ်ႈမႆႉၺွင်ႇၶမ်းၼၼ်ႉၵေႃႈ လႆႈဢွၵ်ႇသဵင်ၵွင်သဵင်မွင်းမႃးသေ ႁုၼ်ႈမႂ်ႇႁၢင်ႈလီၶိုၼ်ႈမႃးတႄႉတႄႉ။ ၼၢင်းယေႈသႅင်ၵွၵ်ႇ သုတ်းယဝ်ႉၶႃႈ။